သုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ၶိုၼ်းမႃးထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄ လၢႆးသႂ်ႇပိုၼ်ႉသီလမ်ဝီႇတီႇဢူဝ်ႇၼႆၶႃႈၼေႃႈ။ လၢႆးသႂ်ႇပိုၼ်ႉသီလမ်ၼႆႉ လၢႆးသႂ်ႇပိုၼ်ႉသီလမ်ၼႆႉ တေမီးသွင်မဵဝ်းၼႆၶႃႈၼေႃႈ။ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵေႃႉလႂ်ဢမ်ႇပႆႇမေႃၼႆၵေႃႈ တူၺ်းလႆႈၼႆၶႃႈၼေႃႈ၊ တူၺ်းၵႂႃႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈမေႃယဝ်ႉၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမေႃ ဢၼ်တိုၵ်ႉၶမ်ဢူၵ်းၶမ်ၸႂ်ဝႆႉယူႇၼႆၶႃႈၼေႃႈ၊ ဝႃႈပိုၼ်ႉသီလမ်ၼႆႉ တေလႆႈသႂ်ႇႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးလိူၵ်ႈပၼ်ၼႃႈမၼ်းၶႃႈၼေႃႈ။ ပေႃးၶႃႈလိူၵ်ႈၼႃႈမၼ်းယဝ်ႉၵေႃႈ ၶႃႈတေမႃးလိူၵ်ႈတီႈၼႆႈၵူၺ်းၶႃႈၼေႃႈ။ မိူၼ်ၼင်ႇဝႃႈ ၶႅပ်းႁၢင်ႈၼႆႉၼႆၶႃႈၼေႃႈ၊ ႁဝ်းၶႃႈလိူၵ်ႈၶႅပ်းႁၢင်ႈႁဝ်းမႃး ၼႆၵေႃႈ ၶႅပ်းႁၢင်ႈပိူၼ်ႈၵေႃႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဢဝ်ၶႅပ်းႁၢင်ႈဢၼ်ပိူၼ်ႈပၼ်မႃးၸွမ်းၵိုၵ်း ဢၼ်ပဵၼ်ဢႅပ်ႉမၼ်းၼႆႉၼႆၶႃႈၼေႃႈ။ ပေႃးႁဝ်းၶႃႈလိူၵ်ႈပိုၼ်ႉမၼ်းမႃးႁႂ်ႈၼႆယဝ်ႉၼႆၶႃႈၼေႃႈ၊ ဢူၺ်းၵေႃႉၶဝ် ယႃႇပေၶိုၼ်းမႃးၼဵၵ်းတီႈၼႆႈၶႃႈၼေႃႈ။ ပေႃးၶႃႈလိူၵ်ႈဝီႇတီႇဢူဝ်ႇ ဢၼ်ပဵၼ်ပိုၼ်ႉသီလမ်ၼၼ်ႉ ဢမ်ႇၼၼ်ၵေႃႈ ပိုၼ်ႉသီၶဵဝ်ၵေႃႈၼၼ်ႉၵေႃႈၼေႃႈ၊ ယႃႇပေမႃးလိူၵ်ႈတီႈၼႆႈၶႃႈ။ မၼ်းတေဢမ်ႇပၼ်ႁဝ်းလႆႈၼႆၶႃႈၼေႃႈ။ မၼ်းတေမႃးတေႃႇပဵၼ်ပိုၼ်ႉတၢင်းလင်မၼ်း ၸင်ႇၶႅပ်းႁၢင်ႈၼႆႉၵူၺ်းၼႆၶႃႈၼေႃႈ၊ ၸင်ႇဢၼ်ၼႆႉၵူၺ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈမႃးလိူၵ်ႈတီႈၼႆႈၶႃႈၼေႃႈ၊ လိူၵ်ႈဢဝ်တီႈၼႆႈၶႃႈ။ ပေႃးၶႃႈမႃးလိူၵ်ႈတီႈၼႆႈၶႃႈၼေႃႈ၊ ႁဝ်းၶႃႈၵေႃႈၼဵၵ်းၶဝ်ႈၵႂႃႇတီႈၼႆႈ။ ပေႃးဢူၺ်းၵေႃႉၶဝ်ပႆႇမီးဢၼ်ပဵၼ်ၶႅပ်းႁၢင်ႈလႄႈဝီႇတီႇဢူဝ်ႇသွၼ်ႉၵၼ်ၼႆၶႃႈၼေႃႈ၊ ဢၼ်ပဵၼ်ဝီႇတီႇဢူဝ်ႇတၢင်းလင်ၶႅပ်းႁၢင်ႈၼၼ်ႉ ပွင်ႇဝႃႈ ဢူၺ်းၵေႃႉၶဝ်ၸႂ်ႉပိုၼ်ႉသီလမ်ဢမ်ႇလႆႈၼႆၶႃႈၼေႃႈ၊ တေလႆႈမီးၶႅပ်းႁၢင်ႈလႄႈဝီႇတီႇဢူဝ်ႇသွၼ်ႉၵၼ်ဝႆႉၼႆၶႃႈၼေႃႈ။ ၸိူင်ႉၼင်ႇၼၼ်ၼႆၶႃႈၼႃႈ၊ ၸိူင်ႉၼင်ႇဢၼ်သွၼ်ႉၵၼ်ဝႆႉၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၶႃႈတေမႃးပိုၼ်ႉသီလမ်ၼႆၶႃႈၼေႃႈ။ ပိုၼ်ႉသီလမ်ၼႆႉ တေလၢတ်ႈၼႄဢူၺ်းၵေႃႉၶဝ်တီႈၼႆႈၶႃႈၼေႃႈ။ ပေႃးဝႃႈပိုၼ်ႉသီလမ်ဢၼ်ႁၼ်လီႁႂ်ႈၼႆၼႆၶႃႈၼေႃႈ၊ မိူၼ်ၼင်ႇဝႃႈ ပိုၼ်ႉသီလမ်ဢၼ်ႁၼ်လီႁႂ်ႈၼႆၼႆႉ ဢၼ်ႁၼ် ပိုၼ်ႉသီလမ်ဢၼ်ႁၼ်လီၼႆႉၼႆ ဢူၺ်းၵေႃႉၶဝ်မႃးပိၼ်ႇတီႈၼႆႈလႆႈၶႃႈၼေႃႈ။ တီႈဢၼ်ပဵၼ်ၵူၼ်းသီဢၼ်ၼႆႉၶႃႈၼေႃႈ၊ တီႈဢၼ်ပဵၼ်ႁၢင်ႈၵူၼ်းၼႆႉၶႃႈၼေႃႈ။ ပေႃးဝႃႈပိုၼ်ႉဢၼ်ႁၼ် ဢၼ်တူဝ်မၼ်းယႂ်ႇၼႆႉၶႃႈၼေႃႈ၊ ဢၼ်တူဝ်ၶၢဝ်ၶၢဝ်ယႂ်ႇၼႆႉၶႃႈ။ ယဝ်ႉၵေႃႈ ၶဝ်မႃးၼဵၵ်းတီႈၼႆႈၶႃႈၼေႃႈ၊ ယဝ်ႉၵေႃႈမႃးပိုတ်ႇၶႃႈ။ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်ၼႆႉ မႃးပိၼ်ႇတီႈၼႆႈၶႃႈၼေႃႈ။ ၼႆႉၶႃႈ ပေႃးဢူၺ်းၵေႃႉၶဝ်ပိၼ်ႇတီႈၼႆႈ ႁႂ်ႈမၼ်းပဵၼ်သီလမ်ၼႆၶႃႈၼေႃႈ၊ ပိၼ်ႇပဵၼ်သီလမ်ၼႆၶႃႈ၊ မၼ်းတေဢမ်ႇႁၼ်ၼႆၶႃႈၼေႃႈ။ လႄႈၵေႃႈဝႃႈ ႁႂ်ႈဢူၺ်းၵေႃႉၶဝ် မႃးၼဵၵ်းတီႈၼႆႈၶႃႈ၊ ႁႂ်ႈမၼ်းလိူဝ်သုၼ်ၶႃႈၼေႃႈ၊ ၸၼ်လူင်း ယဝ်ႉၵေႃႈ ၶိုၼ်းဢဝ်ၼႆၶႃႈၼေႃႈ၊ ႁႂ်ႈမၼ်းလိူဝ် 98 ၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈ လၢႆးလၢႆးပိုၼ်ႉမၼ်းၶႃႈၼေႃႈ။ ၼႆႉၶႃႈၼေႃႈ တေပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ။ ၼႆႉၶႃႈ လၢႆးလၢႆးပိုၼ်ႉသီလမ် ဢမ်ႇတွင်ႈ ႁဝ်းၶႃႈဢမ်ႇလႆႈဢၼ်ပဵၼ် ၼႆႉၼႆႉၶႃႈၼေႃႈ၊ ႁဝ်းၶႃႈဢမ်ႇလႆႈၼႂ်းတူဝ်ၼႆႉသေတႃႉၵေႃႈ ႁဝ်းၶႃႈမႃးႁဵတ်းၼႆႉၼႆႉၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းဢၼ်ၼႆႉၶႃႈၼေႃႈ၊ လၢႆးႁႂ်ႈမၼ်းပဵၼ်ၸိူင်ႉၼႆ။ ဢေႃႈၶႃႈ ထႅင်ႈမဵဝ်းၼိုင်ႈၼႆႉ ႁဝ်းၶႃႈတေလိူၵ်ႈမႃးၶႃႈၼေႃႈ၊ မိူၼ်ၼင်ႇဝႃႈ မၼ်းတေပဵၼ် မၼ်းတေဢွၼ်ႇၼႆၶႃႈၼေႃႈ၊ တေပဵၼ်မဵတ်ႉၽွင်ၽွင်ၸိူင်ႉၼႆၶႃႈၼေႃႈ။ ပေႃးဝႃႈမဵတ်ႉၽွင်ၽွင်ၸိူင်ႉၼႆၼႆႉ ပေႃးၵေႃႉၶဝ်မႃးလၢႆႈတီႈၼႆႈၼႆႉ တေဢမ်ႇလႆႈလီၼႆၶႃႈၼေႃႈ၊ မၼ်းတေၵဵပ်းပၼ်မူတ်းၼႆၶႃႈၼေႃႈ။ ၼႆၶႃႈ မၼ်းတေဢမ်ႇလႆႈလီၼႆၶႃႈၼေႃႈ။ လႄႈၵေႃႈဝႃႈ ပေႃးဝႃႈပဵၼ်မဵတ်ႉၸိူင်ႉၼႆၼႆႉ ႁဝ်းၶႃႈဢမ်ႇလၢႆႈတီႈၼႆႈၶႃႈၼေႃႈ။ ႁဝ်းၶႃႈတေလႆႈမႃးလၢႆႈတီႈၼႆႈၶႃႈၼေႃႈ၊ တၢင်းတႂ်ႈၼႆႉၶႃႈ။ ပေႃးၶႃႈမႃးလၢႆႈတၢင်းတႂ်ႈၼႆႉ မၼ်းတေဢမ်ႇႁၼ်လီၼႆၶႃႈ ၼႆၶႃႈ။ ပေႃးၶႃႈမႃးလၢႆႈတၢင်းတႂ်ႈၼႆႉ တေႁၼ်လီယဝ်ႉၼႆၶႃႈၼေႃႈ။ ၼႆၶႃႈ လၢႆႈတၢင်းတႂ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်ထႅင်ႈမဵဝ်းၼႆႉ တေလၢႆႈၼႆႉၼႆၵေႃႈၼႆၶႃႈၼေႃႈ။ ၼႆၶႃႈ ႁဝ်းၶႃႈၶဵၼ်လူင်း ႁႂ်ႈမၼ်းတိုၵ်းတိုၵ်း ႁႂ်ႈမၼ်းပဵၼ်တၢင်းၼိူဝ် ႁႂ်ႈပဵၼ် 99 ၵေႃႈလႆႈၶႃႈၼေႃႈ၊ 98 ၵေႃႈလႆႈၶႃႈၼေႃႈ။ ၼႆၶႃႈ 98 99 ၼႆၶႃႈ။ ၼႆႉတႄႉ တွင်ႈတေလၢႆႈလႆႈၼႆၶႃႈၼေႃႈ ပိုၼ်ႉသီလမ်။ ဢေႃႈၶႃႈ လၢႆးပိုၼ်ႉသီလမ် တေမီးၸိူင်ႉၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ လၢႆးမၼ်းတေမီးၸိူင်ႉၼင်ႇၼႆၶႃႈၼေႃႈ။ လၢႆးပိုၼ်ႉသီလမ် တေမီးဝႆႉသွင်မဵဝ်းၶႃႈၼေႃႈ။ တေမီးဝႆႉသွင်တီႈၶႃႈ တီႈလၢႆးမၼ်း။ သင်ၸိူဝ်ႉဝႃႈ ဢၼ်ပဵၼ်ပိုၼ်ႉသီလမ် ဢၼ်ၶၢဝ်ႁဝ်းၼႆႉ မၼ်းယႂ်ႇယူႇၼႆၵေႃႈ လၢႆးၼႂ်းၼႆႉၵေႃႈလႆႈၼႆၶႃႈၼေႃႈ။ ၼႂ်းဢၼ်ပဵၼ်ႁဝ်းၶႃႈလၢႆးၼႂ်းသီၶဵဝ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ဝႆႉၵေႃႈ ၶွပ်ႈၶုၼ်းၵေႃႉၶႃႈၼေႃႈ ဢၼ်ၶဝ်ႈတူၺ်းၶလိပ်ႉၶႃႈႁဝ်း။ ပေႃးယဝ်ႉၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၵၼ်ဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေယွၼ်းပေႃးၵႃႈၼႆႉဝႆႉၵွၼ်ႇၶႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်။